တၢင်းႁဵတ်းဢမ်ႇဝၢႆးလႆႈ ၶႆႈၸႂ်ဢမ်ႇၸၢင်ႈသုတ်း တၢင်းမၵ်ႉဢမ်ႇႁူမ်ႇလၢႆး ယႃႈၵိၼ်ငၢႆႈႁူမ်ႇမူႇ တၢင်းထၢင်ႇဢမ်ႇမိူၼ်ၵၼ် ႁၼ်ၶူဝ်းယႃႈႁူမ်ႇသိုဝ်ႉ တၢင်းၸႃႉဢမ်ႇမီး တၢင်းလီဢမ်ႇသဵင်ႈ တၢင်းလၵ်းလူမ်ႉၸဝ်ႈၵုၼ်ႇ တၢင်းသုၼ်ႇလူမ်ႉၸဝ်ႈသႅင် တၢင်းႁဝ်းၶႂ်ႈၼႃႇၼႃႇ ယႃႇႁႂ်ႈပိူၼ်ႈလႆႈၼႄ တၢင်းလႂ်ယႃႇႁႂ်ႈသႃႇ ၼႃႈတၢင်းလႂ်ဢမ်ႇလီ တၢင်းၼွၵ်ႈႁၢမ်ႈယွၵ်ႈယွၵ်ႈ ပႃႈၼႂ်းဢွၵ်ႇငိုၼ်းမၢၵ်ႈ တၢင်းလၢတ်ႈဢမ်ႇႁူမ်ႇႁွႆႈ ယႃႇပေတွႆႇၵၼ်လႄႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝႃႉ ၵုမ်ႈၵွမ်ႈၼွမ်းဝႆႈသေလႄႈ ၵူမ်ႈၵွမ်ႈၼွမ်းဝႆႈ တေႃႇထိုင်ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီး တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်ႇၵႃး ၵဵဝ်ႇၸၢၵ်ႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပၢႆးဢမ်ႇပေႃး မၼေႃးၵၢမ်ႇ မၵ်ႉႁူဝ်ၸႂ် ပီႈၼွင်ႉတႆး ၵွပ်ႈပိူဝ်ႈတဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵၢမ်ႇ မၵ်ႉႁူဝ်ၸႂ် ပီႈၼွင်ႉတႆး လႆႈပဵၼ်သႅင်ၾႆး ထွင်ပိူင်းပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉ ဢူၺ်းၵေႃႉတႆးသေလီ လႆႈၽိတ်ႈမွၵ်ႇလၢတ်ႈပၼ် ၸႃႇၵ ၸႅၵ်ႇမႅင်ႇၽႄသျႄးပၼ် လိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး ပၢႆးပိင်ႇၺႃႇ တၢင်းႁူႉတၢင်းမေႃ တၢင်းႁတ်းႁၢၼ် တၢင်းယူႇလီ တၢင်းမၢၵ်ႈမီး တႃႇတေတေပွင်ၵၢၼ် ႁဵတ်းဢၢင်ႈသၢင်ႈပွင် ႁႃလဵင်ႉတွင်ႉ ပီႈလႄႈၼွင်ႉ ယႃႇယူႇၵၼ် ပဵၼ်မုၵ်ႉပဵၼ်ၵေႃ ပဵၼ်ႁေႃပဵၼ်ႁိူၼ်း တၢင်းႁိူင်းပိူင်းသႂ် ထွင်ပိူင်းပၼ် ၵၢမ်ႇၸတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး လႆႈမီးသႅင်ၾႆး ထွင်ပိူင်းပၼ်ယဝ်ႉ ႁဵတ်းတေႃႇၵေႃႇမၢၼ်ႇသၢင်ႈတၼ်းယၼ်ၶိုၼ်ႈ ၼင်ႇႁိုဝ်တေလႆႈၸိုၼ်ႈသႃႇ ၼင်ႇႁိုဝ်တေလႆႈသႃႇယႃႇသိူဝ်းၸႂ် တူၵ်းယူႇၼႂ်းသၽႃႇဝ ၸၢတ်ႈပၢၼ်လႂ် တေလႆႈလႅၵ်ႈလၢႆႈပိၼ်ႇလၢႆႈ ယုၵ်ႉယွင်ႈတၢင်းပဵၼ်ယူႇ သၽႃႇဝၼႂ်းပၢၼ်ၵူၼ်းၸွမ်းၵၼ် မီးၸေးၸုင်ႇဝႆႉပၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ လွင်ႈႁၵ်ႉၼႂ်းၸႂ်ႁိုဝ် ၸၢင်ႈသိမ်းဝႆႉလႆႈႁိုဝ်။ ပွၵ်ႈၼႆႉတႄႉ ၸိုင်ပဵၼ်ႁိုဝ်ၵေႃႈ တေဢၢၼ်းၶိုင်။ သင်ဝႃႈၼွင်ႉၼၢင်း ယိၼ်းႁူႉထိုင် သဵင်လၢတ်ႈၶေႃႈၵႂၢမ်း ၸၢႆးႁၵ်ႉၸိုင် တွပ်ႇၼႄပီႈလူး ၶိုၼ်းႁၵ်ႉၸၢႆးယူႇႁိုဝ်။ ၶမ်ႈၶိုၼ်းဝၼ်းလင် ႁိုဝ်ၸၢင်ႈသဝ်းမဝ်းၵွပ်ႈသူ သၢဝ်ၼွင်ႉလဝ်ႈဢွၼ်ႇ ဢဝ်ပီႈလႆႈမႆႈၸွမ်းယူႇ။ ဢမ်ႇပဵၼ်လႆႈႁိုဝ် သမ်ႉယုမ်ႇၼႄ တေဝႃႈႁၵ်ႉႁိုဝ် သမ်ႉၶွၼ်ႁူဝ် ၸႂ်သူၼွင်ႉၼၢင်း ၸၢႆးမႂ်းလၢမ်းယၢပ်ႇယဝ်ႉ။ ထုၵ်ႇၸႂ်ႁၵ်ႉၼွင်ႉၵေႃႉလဵဝ် ဢမ်ႇတွၼ်ႈမီးၸူႉၽႂ်မႃး ယုမ်ႇၸႂ်ၸၢႆးလႃႈၼၢင်းဢိူၺ်း ပီႈတႄႉဢမ်ႇလႅၼ်ႁၵ်ႉၼၢင်း။ ဢၼ်ၸိူဝ်းလၢတ်ႈၵႂႃႇ ပဵၼ်ၶေႃႈၵႂၢမ်းမီးၼႂ်းၸႂ် ၼႃႈဢူၵ်းၸၢႆးမႃး ၽုၺ်ႇၼႄပၼ်ၼွင်ႉၼၢင်းသၢဝ် မၢၵ်ႇႁူဝ်ၸႂ်ၸၢႆးတူင်ႉၵွပ်ႇသူ သၢႆၸႂ်ပီႈႁဝ်းႁၵ်ႉၵိုမ်းယူႇ ယုမ်ႇၸႂ်လႄႈၼၢင်း ဝၢင်းႁႂ်ႈတမ်းၸႂ်လူး။ ၶမ်ႈၶိုၼ်းဝၼ်းလင် ႁိုဝ်ၸၢင်ႈသဝ်းမဝ်းၵွပ်ႈယူႇ။ သၢဝ်ၼွင်ႉလဝ်ႈဢွၼ်ႇ ဢဝ်ပီႈလႆႈမႆႈၸွမ်းသူ ဢမ်ႇပဵၼ်လႆႈႁိုဝ်သမ်ႉယုမ်ႇလႄႈ တေဝႃႈႁၵ်ႉႁိုဝ်သမ်ႉၶွၼ်ႈႁူဝ် ၸႂ်သူၼွင်ႉၼၢင်း ၸၢႆးမႂ်းလၢမ်းယၢပ်ႇယဝ်ႉ ထုၵ်ႇၸႂ်ႁၵ်ႉၼွင်ႉၵေႃႉလဵဝ် ဢမ်ႇတွၼ်ႈမီးတူႈၽႂ်မႃး ယုမ်ႇၸႂ်ၸၢႆးၼႃႈၼၢင်းဢိူၺ်း ပီႈတႄႉဢမ်ႇလႅၼ်ႁၵ်ႉၼၢင်း ဢၼ်ၸိူဝ်းလၢတ်ႈဝႃႈ ပဵၼ်ၶေႃႈၵႂၢမ်းမီးၼႂ်းၸႂ် ၼႃႈဢူၵ်းၸၢႆးမႃးၶုၺ်းၼႄပၼ်ၼွင်ႉၼၢင်းသၢဝ် မၢၵ်ႇႁူဝ်ၸႂ်ၸၢႆးတူင်ႇပွၵ်ႈသူ သၢႆၸႂ်ပီႈႁဝ်းႁၵ်ႉၵိုမ်းယူႇ ယုမ်ႇၸႂ်လႄႈၼၢင်း ဝၢင်းႁႂ်ႈတမ်ၸႂ်လူး ယုမ်ႇၸႂ်ၸၢႆးလႄႈၼွင်ႉဢိူၺ်း ယုမ်ႇၸႂ်ၸၢႆးလႄႈၼွင်ႉဢိူၺ်း ယုမ်ႇၸႂ်ၸၢႆးလႄႈၼွင်ႉဢွၼ်ႇဢိူၺ်း ႁူဝ်ၸႂ်ပီႈႁၵ်ႉၼွင်ႉၵေႃႉလဵဝ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062-649-9249 ၶႃႈ။ တီႈငဝ်ႈၶၢဝ်းၼႃႇလီႇ ၵွင်မွင်းယၢမ်း မႃးႁူပ်ႉထူပ်းၺႃးၵၼ် မိူဝ်ႈၼႆႉၶႃႈၼေႃႈ။ လႆႈလွင်ႈမုၼ်တူၼ်ၸႂ်ပၼ်ၶႃႈၼေႃႈ။ လၢႆးႁႆႈၵွင်သဵင်ၵွင်မွင်းတႆး ၽိင်ႈထုင်းပၢႆးမွၼ်း တၢင်းႁၢင်ႈလီ ၸိူဝ်ႉၶိူဝ်းတႆးႁဝ်းၶႃႈသေလႄႈ လွင်ႈမုၼ်တူၼ်ၸႂ်ပၼ် ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ၼမ်ႉၵႂၢမ်းၸၢႆးသၢႆမၢဝ်း ယုမ်ႇၸႂ်ၸၢႆးလႄႈ ပီႈၼွင်ႉႁဝ်းၶႃႈၼေႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမႅတ်ႈယဝ်ႉၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင် ၵူႈၸဝ်ႈၵူႈပႃး တေႃႇပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1980 သျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈဢေႃႈ PANKAO ၶႃႈ။ ၸိူဝ်းၸမ်ပႃးလႄႈ ၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်း ၸိူဝ်းၸမ်ပႃးလႄႈ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼႆၵေႃႈ ၸႃႇၵၸႅၵ်ႇမႅင်ႇၽႄ သျႄးပၼ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း တီႈပဵၼ်မင်ႇၵလႃႇ ၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ ၵွပ်ႈပိူဝ်ႈဝႃႈ ဝၼ်းမိူဝ်ႈၼႆႉ လႆႈႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 29 ၼႂ်းလိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 11 မႂ်ႇၶိုၼ်ႈ 7 ၶမ်ႈ မိူဝ်ႈၼႆႉ ပဵၼ်ဝၼ်းၽိတ်ႈပိူၼ်ႈဝႅၼ် ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁၢင်ႈႁႅၼ်းၵႃႇယ ဝၸီႇမၼေႃးၵမ်ႇ တႃႇတီႈတေၵႂႃႇႁပ်ႉၶၢမ်ႇ တုင်းသုင်းသွင်ႇဢဝ် ဢူးပေႃးသထႃး သီႇလပႅတ်ႇပႃး ၸိူဝ်းၸႃႉပီႈၼွင်ႉဢမျႃးႁဝ်းၶႃႈ တေၵႂႃႇၼွၼ်းၵၢၼ်ၼွၼ်းၵျွင်း တေၵႂႃႇႁွမ်သိမ်းပွင် ၵုသူဝ်ႇၽွၼ်းလီ သၢင်ႈပႃႇရမီႇ ႁွမ်သိမ်း တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ ၼႂ်းၸၢတ်ႈပၢၼ်ၵူၼ်း။ ပေႃးလႆႈယိၼ်းသဵင်ၵွင်မွင်းဢွၵ်ႇၼင်ႇၼႆၵေႃႈ ပွင်ႇဝႃႈပဵၼ်ဝၼ်းၽိတ်ႈယဝ်ႉ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ပီႈၼွင်ႉႁဝ်းၶႃႈၼေႃႈ။ ၵေႃႈပွင်ႇဝႃႈ ပေႃးပဵၼ်လိူၼ် 11 ဢၼ်ဝႃႈၼၼ်ႉၵေႃႈ ၸမ်တေဢွၵ်ႇဝႃႇမႃး လွႆးလွႆး ငွႆးၶဝ်ႈမႃး ၵူႈမိူဝ်ႈၵူႈဝၼ်းၵေႃႈ ပဵၼ်လိူၼ် 11 မႂ်ႇယဝ်ႉၼေႃႈ။ လိူၼ် 11 ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၽူႈလႂ်ၸဝ်ႈလႂ် ပႃးလႂ် ၵေႃႉလႂ် ၵူၼ်းလႂ် ဢမ်ႇဝႃႈယူႇၼႂ်းလေႃးၵီႇယ လေႃးၵုတ်ႉတရ သေတႃႉၼႆၵေႃႈ ၽူႈတီႈၸဝ်ႈတီႈ တီႈမီးပၵ်းပိူင်လႆႈယိူင်းမၢႆၼၼ်ႉၵေႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈဢမ်ႇလီဢမ်ႇလႄႇ တေၸႃႉႁဵတ်းႁႅင်ႈ ႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ ပၢႆပေႃး ပိူၼ်ႈၵေႃႈလိူၵ်ႈၵၼ် တႃႇတီႈတေငိူင်ႉဝႄႈ ဝၼ်းပႅတ်ႇၶွင်ဝၼ်း ဝၼ်းပႅတ်ႇၶွင်ဝူင်ႈ ဝၼ်းပႅတ်ႇၶွင်လိူၼ် ပီတင်းပီ 365 ဝၼ်း 366 ဝၼ်းၵေႃႈယဝ်ႉ ၸိူဝ်ႉၶိူဝ်းတႆးႁဝ်းၶႃႈ ၼႂ်းၼိုင်ႈလိူၼ်ၵေႃႈ တၵ်းတေလႆႈမီးဝၼ်းပႅတ်ႇ ၼႂ်းၼိုင်ႈလိူၼ်ၵေႃႈ တၵ်းတေလႆႈမီးဝၼ်းမျၢတ်ႈ ဝၼ်းမၢၼ် ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း တႃႇဝုၼ်ႇပုၼ်ႈၽွၼ်း တေၸႃႉႁဵတ်းႁႅၵ်ႈ တေလီတေမျၢတ်ႈ တေလႆႈယုၵ်ႉယွင်ႈလႅၵ်ႈလၢႆႈ သၽႃႇဝၸၼ်ႉ ၵၢၼ်ပဵၼ်ၵူၼ်း လႆႈသလူၼ်းမုၼ်းၵျေႃႇ လႆႈၵျေႃႇ လႆႈပျေႃႇ လႆႈၸႂ်ႉ လႆႈၸၢမ်း ႁပ်ႉၶၢမ်ႇၽွၼ်းလီ တင်းၸၢတ်ႈၼႆႉၸၢတ်ႈၼႃႈ ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ႁဵတ်းႁႅၵ်ႈ ၼႂ်းဝၼ်းလီ ဝၼ်းမျၢတ်ႈ ဝၼ်းထုၼ်း လႄႇၵၼ်ၼပ်ႉတွၵ်ႇ ၼပ်ႉယမ်ဢဝ်လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ ဝၼ်းလိူၼ်မႂ်ႇ ဝၼ်းလႂ် ထုၼ်းလိူၼ်လွင်ႈ ဝၼ်းလႂ်လီ ပီတင်းပီ ၼင်ႇႁိုဝ်တၢင်းၶီတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီ တေၶွႆႈတေၸွႆႈ ႁႂ်ႈႁဝ်းၶႃႈလႆႈလႅင်ႇလၢႆ မီးၽွင်းယၢမ်း ပိၼ်ႇလၢႆႈယုၵ်ႉယွင်ႈ သၽႃႇဝၼႂ်းၸၢတ်ႈပၢၼ်ၵူၼ်း တေလႆႈၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ တေဢမ်ႇလႆႈၶိုၼ်းမႃး ယုပ်ႈယွမ်းတုၵ်ႉၶယၢပ်ႇၵိင်ႇ ယိင်ႈၸၢႆးပီႈၼွင်ႉတႆး။ လိူၼ် 11 ပိူၼ်ႈငိူင်ႉဝႄႈ တၼင်းၼူၺ်ႇ တၼင်းလႃႇ မိူဝ်ႈၼႆႉ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉ တႃႇတီႈတေၵူဝ်းၵႆႇၽႆးၸပ်းတဵၼ်းတႆႈ ယွၼ်းသုၼ်ႇယွၼ်းလၢပ်ႈ ယွၼ်းၸူၵ်ႈယွၼ်းလၢပ်ႈ ပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇၶွင်ႁဝ်း ၼင်ႇႁိုဝ်တေမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ၼင်ႇႁိုဝ်တေလႆႈႁူပ်ႉထူပ်းထိုၵ်ႇၺႃး ငိုၼ်းႁဵင်ငိုၼ်းသွင် ငိုၼ်းသႅၼ်ငိုၼ်းလၢၼ်ႉၵႂႃႇၼႃႈ ၼင်ႇႁိုဝ်ပၢၼ်ၵူၼ်းႁဝ်းၶႃႈ တေလႆႈၵိၼ်လိူင်လူလိူင်ၼုင်ႈလိူင် ၵိၼ်ဢမ်ႇသဵင်ႈလူဢမ်ႇသဵင်ႈ ၼႂ်းၸၢတ်ႈပၢၼ်ၵူၼ်းႁဝ်း တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ၶႂၢၵ်ႈတၢင်းမၢၵ်ႈမီးၸီးပွႆးယေး ၽူဝ်မေး တႃႇဝုၼ်ႇပုၼ်ႈၽွၼ်း တေတိူင်ႇၵၢဝ်ႈ ၼင်ႇႁိုဝ်ပီႈၸေး ၼႃႈႁိူၼ်းတႃယေး တေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ၽႆးၸပ်းတဵၼ်းတႆႈ ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 30 ၼႂ်းဝၼ်းလိုၼ်းသုတ်း ႁူၺ်ႇတီႈၵဝ်ႈ ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 11 မႂ်ႇ ၶိုၼ်ႈ 8 ၶမ်ႈ ဝၼ်းမိူဝ်ႈၽုၵ်ႈၼႆႉယဝ်ႉ။ ၵၢင်ၼႂ်လႆႈ ၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်း တေၵူဝ်းၵႆႇၽႆးၸပ်းတဵၼ်းတႆႈလႆႈ ၵူၺ်းၼႃႇဝႃႈ ဝၼ်းတၼင်းလႃႇ ဝၼ်းၸၼ် တီႈ 29 လိူၼ် 11 မႂ်ႇ ၶိုၼ်ႈ 7 ၶမ်ႈ ဝၼ်းၽိတ်ႈမိူဝ်ႈၼႆႉ ၵွပ်ႈပိူဝ်ႈဝႃႈ ပဵၼ်ဝၼ်းပႅတ်ႉၼႆလႄႈ ဢမ်ႇလႄႇဢမ်ႇလီ တေၸႃႉႁဵတ်းႁႅၵ်ႈ တၢင်းလီတၢင်းမျၢတ်ႈ တီႈပဵၼ်မင်ႇၵလႃႇမဝ်ႇၵႃး ဢမ်ႇလီၵဵဝ်ႇၸႃး တေဢဝ်ၽႆးၸပ်းတဵၼ်းတႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ်ၶႃႈ။ ဢမ်ႇၸႂ်ႈယႃႈယႃၵိၼ် ယႃႈယႃၶမ်း ၶႆႇၶျႃႉတမ်း ဝိုတ်ႉဝိုဝ်ႈ ပိုလဵၼ်ႇသဵတ်ႇၸိူဝ်ႉၼင်ႇႁိုဝ်ၵေႃႈလႆႈ တေပဵၼ်ၼင်ႇၼၼ် ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈဝႃႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ပဵၼ်ၶွင်မီးၵႃႇထႃႇ ၶွင်မီးဢၸရိယ လႆႈၸုၵ်းမုၼ်း ပဝ်ႇၵႃႇထႃႇ သၢင်ႈၸႂ်ၶိုင်ပွင်ပၼ်ယဝ်ႉ။ တွၼ်ႈတႃႇၽူႈတီႈမီးတၢင်းသတ်ႉထႃး မီးၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႄႈလႂ်ပၢတ်ႈလႂ် လႆႈယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ၽိတ်ႈပၢင်းပူႇၸေႃႇၶွင် တႄႉတႄႉမႃး ၵူဝ်းၵႆႇၽႆးၸပ်းတဵၼ်းတႆႈ တေလႆႈၽႆးၸပ်းတဵၼ်းတႆႈ ႁူပ်ႉထူပ်းၺႃး ဝၼ်းလီဝၼ်းမျၢတ်ႈဝၼ်းထုၼ်းယဝ်ႉ။ ဢၵျူဝ်းဢမျၢတ်ႈ ၼမ်ႉတွၼ်းၽွၼ်းလီ တေမျၢတ်ႈတေထွၵ်ႈ တေမျွၵ်ႈပၼ် ၽူႈမီးတၢင်းသတ်ႉထႃး ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် လႆႈၽိတ်ႈပၢင်းပူႇၸေႃႇမႃး ၵူဝ်းၵႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ဢၵျူဝ်းၼမ်ႉတွၼ်း မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း လႆႈတၢင်းယူႇလီၶႃႈ။ ၵွပ်ႈပိူဝ်ႈပိူၼ်ႈပၢတ်ႈထၼႃႇ ၶႂ်ႈမီးတၢင်းယူႇလီ ၼင်ႇႁိုဝ်တေမီးတၢင်းယူႇလီ မၢၵ်ႈမီးၵႂႃႇၼႃႈ ၵွပ်ႈပိူဝ်ႈငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး ပိူၼ်ႈၵိၼ်ဢမ်ႇသဵင်ႈ လူဢမ်ႇသဵင်ႈယဝ်ႉ။ ပိူၼ်ႈပၢတ်ႈထၼႃႇတၢင်းယူႇလီ ၵွပ်ႈပိူဝ်ႈပိူၼ်ႈၶႂ်ႈတူၵ်းတၢင်းၶၢၼ်ၸႂ် ပဵၼ်ယေႃးၵႃႇၶၢၼ်ၸႂ် ၵႂႃႇၼွၼ်းတီႈႁူင်းယႃသေယုင်ႇ ပဵၼ်ဝူင်ႈပဵၼ်လိူၼ်ပဵၼ်ပီ ၸႃႉၸိူဝ်းၼႆႉ ပိူၼ်ႈမီးတၢင်းပၢတ်ႈထၼႃႇလွင်ႈၼင်ႇၼၼ်လႄႈ ပိူၼ်ႈၵေႃႈတေသူးတွင်းထိုင်ႁႃတၢင်းယူႇလီ ၼင်ႇႁိုဝ်တၢင်းၶီတေယၢၼ် ၼင်ႇႁိုဝ်လုၵ်ႈလၢၼ်ၼၼ်ႉၵေႃႈ တေဢမ်ႇလႆႈၼွင်ႇတႃႇမႆႈၸႂ်ၸွမ်း ၽူႈတီႈပဵၼ်ပေႃႈပဵၼ်မႄႈ ၽူႈတီႈပဵၼ်ၽူႈယႂ်ႇၵူၼ်းလူင်ၼၼ်ႉယဝ်ႉ။ ပိူၼ်ႈထိုင်သူးတွင်းထိုင်ႁႃတၢင်းယူႇလီ ၸိူဝ်းၸႃႉဢယွႆႇပိူၼ်ႈၼမ်ယဝ်ႉ ၸိူဝ်းၸႃႉဢယွႆႇတိုၵ်ႉဢေႇယူႇ ၵူၺ်းၼႃႇဝႃႈ 3 ဝၼ်းလီ 4 ဝၼ်းၵေႃႈပဵၼ်ထႅင်ႈဝႃႈ ပိူၼ်ႈပၢတ်ႈထၼႃႇတၢင်းယူႇလီ ၼင်ႇႁိုဝ်တၢင်းယူႇလီပိူၼ်ႈမီးယဝ်ႉ ပိူၼ်ႈတေႁဵတ်းတေႃႇၵေႃႇမၼ်း ႁဵတ်းမႃးႁႃလႆႈ ဢမ်ႇလႆႈတူၵ်းတၢင်းၶီတၢင်းလိူတ်ႇတၢင်းမႆႈ ဢမ်ႇလႆႈၵတ်ႉၵျႃႇ ၵုမ်ႇလူၺ်ႈၵႂႃႇႁူင်းယႃသေယုင်ႇဝႃႈ ၵုမ်ႇလူၺ်ႈယႃတူဝ်ဝႃႈ ၵုမ်ႇလူၺ်ႈၵိၼ်ယႃႈ ယႃသမ်ႉယႃႈယႃယူႇတႃႇသေႇဝႃႈ ၸႃႉၸိူဝ်းၼႆႉ ဢမ်ႇဝႃႈဢယွႆႇၵႃႈႁိုဝ်ၵေႃႈယဝ်ႉ ပိူၼ်ႈၵေႃႈပၢတ်ႈထၼႃႇသူးတွင်းထိုင် လွင်ႈတၢင်းယူႇလီ ပီႈၼွင်ႉႁဝ်းၶႃႈၼေႃႈ။ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း တၢင်းယူႇလီၵေႃႈၼမ် တၢင်းၵျၢင်ႉၵမ်ၵေႃႈၸိုဝ်ႈၸႂ်ႈ တၢင်းတႂ်ႈတၢင်းၼိူဝ် တၢင်းတူၵ်းတၢင်းဢွၵ်ႇ ဝၢႆႇၼႃႈၵႂႃႇတၢင်းလႂ်ၵေႃႈ ငိုၼ်းၶမ်းဢုၵ်ႉၸႃႇပိၵ်ႉၸေး ၽူဝ်မေးၵိၼ်ဢမ်ႇသဵင်ႈ လူဢမ်ႇသဵင်ႈယဝ်ႉ ၸၢတ်ႈပၢၼ်ၵူၼ်းၵေႃႈ ၼင်ႇႁိုဝ်ပိူၼ်ႈတေလႆႈလိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇမဝ်ၵႃး တၢင်းၵျိူဝ်းၸႃးပိူၼ်ႈၼၼ်ႉ ၼင်ႇႁိုဝ်တေပဵၼ်ပုၼ်ႈၽွၼ်းလီ ၵၢမ်ႇၸတႃႇဝႃႇသၼႃႇၵေႃႈလီ ၵုသူဝ်ႇၵေႃႈလီ တၢင်းယူႇလီၵေႃႈၼမ် တၢင်းၵျၢင်ႉၵမ်မၼ်းၸိုဝ်ႈၸႂ်ႈ ၼင်ႇႁိုဝ်ပိူၼ်ႈတေလႆႈၸႂ်ႉၸၢမ်ႇယူႇလူၺ်ႈ ဢုၵ်ႉၸႃႇပိၵ်ႉၸေး ၽူဝ်မေး ၼႃႈႁိူၼ်းတႃယေး လႆႈယူႇလူၺ်ႈၵၼ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၵႂႃႇၼႃႈ ပိူၼ်ႈၵေႃႈပၢတ်ႈထၼႃႇသူးတွင်းထိုင်ၶႃႈ။ မွင်ၵေႃႉၵေႃႈဢမ်ႇပႆႇမီးၼႃႈၵၢၼ် ပိူၼ်ႈၵေႃႈသူးတွင်းထိုင်လွင်ႈၼႃႈၵၢၼ်၊ မွင်ၵေႃႉဢမ်ႇမီးၸူၵ်ႈမီးလၢပ်ႈ ပိူၼ်ႈၵေႃႈသူးတွင်းထိုင်လွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈ။ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်းၵေႃႈ ဢလူဝ်း ၵႆႉထူၼ်ႈပိင်ႇၺႃႇၺၢၼ်ႇၵေႃႈလီ ထူၼ်ႈႁဵတ်းထူၼ်ႈႁႃထူၼ်ႈ 10 ပီၵေႃႈယဝ်ႉ 20 ပီၵေႃႈယဝ်ႉ 30 ပီ 40 ပီၵေႃႈ ပဵၼ်ဢၼ်ၵၢတ်ႇဢၼ်ၵျႃႉ ၵႃႈဢမ်ႇမီးႁေလမ်း ၶမ်းဢမ်ႇမီးႁေၵျၢပ်ႈ ၵႂႃႇတၢင်းလႂ်ပႆတၢင်းလႂ် ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈပေႃးဢမ်ႇဢၢပ်ႈပၼ်ၶႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း လူင်းဢလၢင်းလွင်ႈလႂ် တႃႇတီႈပိူၼ်ႈၽႄပၼ်ၼႃႈၵၢၼ်ၼႃႈငၢၼ်း ပေႃးဢမ်ႇမီးႁေပွၵ်ႈ။ ၵွပ်ႈပိူဝ်ႈဢမ်ႇလႆႈထၢပ်ႇထႅင်ႈ ဢမ်ႇလႆႈလူလွမ်လုမ်းလႃး ၵၢမ်ႇၸတႃႇဝႃႇသၼႃႇတူဝ်ႁဝ်းလႄႈ ပႅၵ်ႉသမ်ႉဝႃႈ မွင်ၵေႃႉလဝ်းထူၼ်ႈ မွင်ၵေႃႉႁၢင်ႈလီထူၼ်ႈ ၺၢၼ်ႇလီထူၼ်ႈ ၵႂႃႇတၢင်းလႂ်ပႆတၢင်းလႂ် ၽႂ်လႂ်ၵေႃႈ ပေႃးဢမ်ႇမဵတ်ႉတႃႇဢီးလူၼၼ်ႉ ၵွပ်ႈပိူဝ်ႈဝႃႈ တၢင်းမႁႃႇမဵတ်ႉတႃႇယႂ်ႇလူင် ဢမ်ႇလႆႈယူႇၼႂ်းႁၢင်ႈၽၢင်သၽႃႇဝ ၵၢမ်ႇၸတႃႇဝႃႇသၼႃႇ ၼႂ်းၸၢတ်ႈပၢၼ်ၵူၼ်း ဢမ်ႇလႆႈၵူဝ်းၵႆႇတႆႈႁေပွၵ်ႈ ပိူၼ်ႈၵေႃႈ လႄႇၵၼ်ပုၵ်ႈၸေႃႇၵူဝ်းၵႆႇတႆႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်းသေလႄႈ မွင်ၵေႃႉတူၺ်းဢဝ်ၶႃႈ ပိူၼ်ႈတူၵ်းတၢင်းႁိူဝ်ႉ ပိူၼ်ႈတူၵ်းတၢင်းယၢပ်ႇၵိၼ်းၶႃႈ မွင်ၵေႃႉၼႆႉ မၼ်းဢမ်ႇသႅင်ႇၵၼ် မၼ်းဢမ်ႇၵဵဝ်ႇလူၺ်ႈၵၼ် ပႅၵ်ႉသမ်ႉဝႃႈ ႁဵတ်းတၢၼ်ႇလႂ်ႁႃတၢၼ်ႇလႂ်ၶႃႈ ၵႆႇၶၼ်ၼႅတ်ႈလုၵ်ႉဝႃႈ ၼႅတ်ႈၵႂႃႇႁဵတ်းၵၢၼ်ႁဵတ်းငၢၼ်း မိူဝ်ႈလႂ်လိူၼ်ပႆႇလႅင်း လိူၼ်ပႆႇထွင်ႇ ႁူဝ်ပႆႇလႆႈၶဝ်ႈႁိူၼ်းၶႃႈ ႁဵတ်းထူၼ်ႈဢႃႈ 10 ပီ 20 ပီ 30 ပီ 40 ပီၵေႃႈယဝ်ႉ ဢမ်ႇမၢၵ်ႈမီးလီပဵၼ် ၵတ်းယဵၼ်တူဝ်ႈတွၼ်း မိူၼ်ၼင်ႇပိူၼ်ႈႁေပွၵ်ႈ သုၵ်ႉသၵ်ႉယူႇတႃႇသေႇ ၼၼ်ႉၼႃႇ ၵႃးမီးႁေလမ်း ၶမ်းမီးႁေၵျၢပ်ႈ ၼၼ်ႉၼေႃႈ မၼ်းပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ၽူႈတီႈပိူၼ်ႈမီးၵၢမ်ႇၸတႃႇဝႃႇသၼႃႇ ထုၵ်ႇပုၵ်ႈၸေႃႇၵူဝ်းၵႆႇယဝ်ႉ တူၺ်းဢဝ်ၶႃႈ ၼႂ်းၽွင်းယၢမ်း 24 ၼႆႉ 8 ၼႃႇရီႇ ပဵၼ်ၽွင်းယၢမ်းတႃႇတီႈတေလႆႈလပ်းၼွၼ်း ယူႇၸွမ်းၽူဝ်ၸွမ်းမေး ၸွမ်းၼႃႈႁိူၼ်းတႃယေး ယူႇလူၺ်ႈၵၼ် ထႅင်ႈ 8 ၼႃႇရီႇ တႃႇတေယူႇၸွမ်းလုၵ်ႈၸွမ်းလၢင်း ထႅင်ႈ 8 ၼႃႇရီႇ တႃႇႁဵတ်းၵၢၼ်ႁဵတ်းငၢၼ်း ပၢၼ်ၵူၼ်းပိူၼ်ႈလႆႈၸေႇၸုင်ႇ ဢႃႇယုၽွၼ်းလီ ပိူၼ်ႈၵေႃႈသူးတွင်းထိုင်ၼင်ႇၼႆ။ မွင်ၵေႃႉၵေႃႈ မီးၸူၵ်ႈမီးလၢပ်ႈႁေပွၵ်ႈၶႃႈ။ ငိုၼ်းၶမ်းႁဵတ်းမႃးႁႃလႆႈထူၼ်ႈဢႃႈ တမ်ႈတၼ်းလႆႈၶဝ်ႈႁိူၼ်းဢႃႈ တမ်ႈတၼ်းလႆႈသႂ်ႇၼႂ်းထူင်ၼႂ်းထွင်ႇ တမ်ႈတၼ်းလႆႈသႂ်ႇၼႂ်းတိူၵ်ႈဢႃႈ ဢမ်ႇလူဝ်ႇဝႃႈ တႃႇတီႈတေလႆႈၵႂႃႇသိုဝ်ႉၶမ်း မိူၼ်ၼင်ႇပိူၼ်ႈမႃးႁွမ်မႃးသိမ်းၵဵပ်းဢႃႈ တႃႇတီႈတေမီးႁိူၼ်းမီးယေး မီးဢုၵ်ႉၸႃႇပိၵ်ႉၸေး ဢမ်ႇလူဝ်ႇလႆႈထၢမ်ဢႃႈ။ ၵွပ်ႈသင်လႃႇ ၵွပ်ႈပိူဝ်ႈဝႃႈ တၢင်းတီႈလူဝ်ႇၶႄႇ တၢင်းတုၵ်ႉတၢင်းယွၼ်း မီးသီႇၼႃႈမိူင်းပႅတ်ႇၽၢႆႇ ဝိၼ်ဝၢႆႇၵႂႃႇတၢင်းလႂ် ဢၼ်ၼၼ်ႉၵေႃႈလူဝ်ႇသိုဝ်ႉ ဢၼ်ၼၼ်ႉၵေႃႈလူဝ်ႇၶႄႇ ဢၼ်ၼၼ်ႉၵေႃႈလူဝ်ႇတႄႇ ဢၼ်ၼၼ်ႉၵေႃႈလူဝ်ႇၵၢင်ႈ ဢၼ်ၼၼ်ႉၵေႃႈလူဝ်ႇၼင်ႈ ဢၼ်ၼၼ်ႉၵေႃႈလူဝ်ႇၸုၵ်း ဢၼ်ၼၼ်ႉၵေႃႈလူဝ်ႇပႆ ဢၼ်ၼၼ်ႉၵေႃႈလူဝ်ႇဝႆ။ ၵူႈသီႇၼႃႈမိူင်းပႅတ်ႇၽၢႆႇ ဝိၼ်ဝၢႆႇၵႂႃႇတၢင်းလႂ် ငိုၼ်းၶမ်းၵေႃႈ ပေႃးႁွမ်သိမ်းၵဵပ်းဢမ်ႇလႆႈ ပိူၼ်ႈၵေႃႈလႄႇၵၼ်ပုၵ်ႈၸေႃႇၵူဝ်းၵႆႇ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ ပိုတ်ႇၽုၺ်ႇၵၢမ်ႇၸတႃႇဝႃႇသၼႃႇႁဝ်း ၼင်ႇႁိုဝ်တေမီးၸူၵ်ႈမီးလၢပ်ႈ ၼင်ႇႁိုဝ်ဝႃႇသၼႃႇႁဝ်းတေလႆႈၶိုင်ပွင် ငိုၼ်းၶမ်းတီႈမၼ်းၵႃႈၶၼ်တၢၼ်ႇၽူဝ်းမၼ်း ယႂ်ႇလူင်ၵႂႃႇၼႃႈ။ ၵဵဝ်ႇလူၺ်ႈဝႃႇသၼႃႇၶႃႈ။ ဝႃႇသၼႃႇၵေႃႈယူႇတီႈၵုသူဝ်ႇ ၵုသူဝ်ႇလႄႈဝႃႇသၼႃႇ ၵူပ်ႉၵူႈၵၼ်ၶႃႈ။ ပႃႇရမီႇႁဝ်းတေၸွႆႈထႅမ် တေႃႇလုၵ်ႈတေႃႇမေး တေႃႇပီႈတေႃႇၼွင်ႉ တေႃႇတပႄးတပၢၼ်းလႆႈ ၵေႃႈတေလႆႈမီးၵုသူဝ်ႇယဝ်ႉ ပႃႇရမီႇႁဝ်းၸင်ႇၵွႆႈႁိုင်ပိူင်သႂ်ၶႃႈ။ ပေႃးၸိူင်ႉၼင်ႇၼၼ် ၵူႈမဵဝ်းမဵဝ်း လုၵ်ႉတီႈၵုသူဝ်ႇမႃး တင်းမူတ်းတင်းသဵင်ႈ မိူၼ်ၼင်ႇပီႈၼွင်ႉႁဝ်းၶႃႈ လႆႈၸွႆႈၵၼ်ႁဵတ်းဢၢင်ႈသၢင်ႈပွင် ၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ၸႃႇၵ ဢေႃးၸႃႇ ဢႃႇႁႃႇရ တၢင်းၵိၼ်တၢင်းယမ်ႉ ႁူမ်ႇႁိူတ်ႇႁၢင်ႈႁႅင်ႈ မီးယဝ်ႉမီးထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ လီယဝ်ႉလီထႅင်ႈ ၵွပ်ႈသင်လႃႇ ၵွပ်ႈပိူဝ်ႈဝႃႈ ႁူပ်ႉထူပ်းသဵၼ်ႈတၢင်းပႆသၢႆမႁႃႇမဵတ်ႉတႃႇယႂ်ႇလူင် မိူၼ်ၼင်ႇပေႃႈလဵင်ႉၵွင်ၶမ်းၼႃႇ ပီႈၼွင်ႉႁဝ်းၶႃႈ တေလႆႈပိုတ်ႇၽုၺ်ႇပၼ်ၼႃႇ။ ဢၼ်ၼႆႉ ပိူၼ်ႈယုမ်ႇယမ်တႄႉ ၼပ်ႉယမ်တႄႉ ပိူၼ်ႈၵေႃႈလႆႈယူႇတႃႇသေႇ တၢင်းယူႇလီမၢၵ်ႈမီး ပိူၼ်ႈၵေႃႈၸိုဝ်ႈၸႂ်ႈ ၼႂ်းၸၢတ်ႈပၢၼ်ၵူၼ်းယဝ်ႉ ပိူၼ်ႈငိူင်ႉဝႄႈတၢင်းမိူၵ်ႈတၢင်းလိူင်ႇလႆႈ ဢၵုသူဝ်ႇ ၽၵ်းတူတီႈမၼ်း တႃႇတီႈတေၽုၺ်ႇႁဝ်းၵႂႃႇ လႆႈၵႂႃႇမိူင်းငရၢႆး ပိူၼ်ႈပိၵ်ႉပႅတ်ႈဢဝ်လူး ပိူၼ်ႈၶတ်းၸႂ်ၽုၺ်ႇၵၢၵ်ႇသေႃး သဵၼ်ႈတၢင်းပႆတီႈပဵၼ်ၵုသူဝ်ႇသေလႄႈ ႁဵတ်းႁႂ်ႈပိူၼ်ႈႁဵတ်းတေႃႇၵေႃႇမၢၼ်း လုၵ်ႈလၢၼ်ၵေႃႈ ဝႃႈငၢႆႈထွမ်ႇၵႂၢမ်းၼၼ်ႉယဝ်ႉၼေႃႈ။ ပေႃးၸိူင်ႉၼင်ႇၼၼ် ဝၼ်းဢွၵ်ႇဝႃႇ ဢင်ႇၵႃႇတီႈ 7 လိူၼ် 11 မႂ်ႇ ၶိုၼ်ႈ 15 ၶမ်ႈ တႆႈၾႆးဢွၵ်ႇဝႃႇ တႆႈတဵၼ်းဢွၵ်ႇဝႃႇ ယႃႇပေလႆႈၵၢတ်ႇလႆႈၵျႃႉၵၼ်ၶႃႈ။ ၸိူဝ်းၸမ်ပႆႇမီးတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵေႃႈ ၼႅတ်ႈႁၢင်ႈႁႅၼ်းၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽြႃးလူင်းမိူင်း ဝၼ်းပွၵ်ႉတႃႇႁူး ဝၼ်းပုတ်ႉတီႈ 8 ၼႂ်းလိူၼ် 11 လွင်ႈ 1 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ တႆႈဢဝ်ၸူၵ်ႈဢဝ်လၢပ်ႈ တိူင်ႇၵၢဝ်ႇတၢင်းမၢၵ်ႈတၢင်းမီးၵၼ်ၵေႃႈ ဢင်ႇၵႃႇတီႈ 30 ၼႂ်းဝၼ်းမိူဝ်ႈၽုၵ်ႈၼႆႉ ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႇၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၵူၺ်းၼႃႇ ဝၼ်းမိူဝ်ႈၼႆႉ ဢမ်ႇပႆႇလီတေၽႆးၸပ်းတဵၼ်းတႆႈ တၢင်းတီႈဢမ်ႇလီ ဝၼ်းမိူဝ်ႈၼႆႉ တူၵ်းသႂ်ႇၼႂ်းသဵၼ်ႈတၢင်းသၢႆတၢင်းပႃး ဢမ်ႇလီတေၸႃႉ ဢွၵ်ႇၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉဢွၼ်ႇၼမ်ႉလူင် လွင်ႈၼႆႉၵေႃႈ လီငိူင်ႉဝႄႈၶႃႈ။ ႁႅၼ်းၶူဝ်းၵုၼ်ႇ ၵႂႃႇၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၸဝ်ႈမိူင်း ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ဢမ်ႇပႆႇလီဢၢပ်ႇဢႃႇၼႃႇ ဢမ်ႇပႆႇလီလႅၵ်ႈလၢႆႈဢႃႇၼႃႇ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၽီၵိၼ်ၵႂၢႆး ဢမ်ႇလီတေၸႃႉသိုဝ်ႉၵႂၢႆးမႃးလဵင်ႉလႄႈ သတ်းတၢင်ႇမဵဝ်းၵေႃႈ ဢမ်ႇပႆႇလီသိုဝ်ႉလႃးလႃး ၵွပ်ႈပိူဝ်ႈဝႃႈ ႁူပ်ႉထူပ်းၺႃးပဵၼ်ဝၼ်းပႅတ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႂ်ႈၵေႃႇတင်ႈပုၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ပဵၼ်ဝၼ်းမႁႃႇသလေႃးၵ ၽူႈလႂ်လႃးလီႁဵတ်းၵႂႃႇယဝ်ႉ တၢင်းလီတၢင်းမျၢတ်ႈ တေဢမ်ႇပေႃႇမႃး တေႁူပ်ႉထူပ်းၺႃး တူၵ်းတၢင်းၶၢၼ်ၸႂ်ၶႃႈ။ ၸပ်းယေႃးၵႃႇၶၢၼ်ၸႂ် ၶၢၼ်ၸႂ်ၼႂ်းသ သၽႃႇဝ ၸၢတ်ႈပဵၼ်ၵူၼ်းၼႆႉ မၼ်းပဵၼ်ၼင်ႇၼႆၶႃႈ။ မိူဝ်ႈၼႆႉ ၸိူဝ်ႉၸၢတ်ႈၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ်မႃးဝႆႉၵေႃႈ ၵူဝ်းၵႂၢႆႇဝႆႉတီႈၶိင်ႇၽြႃး ဢမ်ႇပႆႇလီတေပႆၸပ်းတဵၼ်းတႆႈၶႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ်ၼေႃႈ တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႂၢႆႇပႆၸပ်းတဵၼ်းတႆႈ ပေႃးပဵၼ်တီႈၵျွင်း ပူႇၸေႃႇၵူဝ်းၵႂၢႆႇလႆႈ တီႈလဵဝ်ၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉၼေႃႈ။ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈၵေႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉ ႁူမ်ႈလူၺ်ႈတဵၼ်းႁွမ်ၸဝ်ႈၶုၼ်သိၵျႃး တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉၶဝ်ႈၵႂႃႇ ယူႇလုၵ်ႉတီႈ 5 ႁွင်ႈတီႈ 5 လုၵ်ႉတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၶႃႈ။ မဵတ်ႉပုင်ႇႁၢင်ႈ ၶူးဝႃးၸဝ်ႈႁဝ်းၶႃႈ သၢင်ႈၵၢၼ်းသၢင်ႈပႅင်ၽြႃးပဵၼ်ၸဝ်ႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၽိတ်ႈပၢင်းၵႂႃႇဝႆႉပၼ်ယဝ်ႉဢေႃႈ။ ပီႈၼွင်ႉတၢင်းသၼ်ပူလူၺ်း ၼွင်ၵႅဝ်ႇ ႁၢင်လူင် ၵႂႃႇတီႈဝၢၼ်ႈသၼ်ပူလူၺ်း ၼႃႈၵျွင်းဝတ်ႉသီသုၽၼ်း ပူႇၸေႃႇတီႈသႅင်ႇမႃႇလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ပူႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉတၢင်းပႃႇသၢင်း မႃးၼႂ်းဝဵင်းလမ်းပုၼ်းၼေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈၶႃႈၼေႃႈ။ ပီႈၼွင်ႉတၢင်းသၼ်ပႃႇတွင်း မႄႈဝၢင်း ၵႂႃႇပူႇၸေႃႇတီႈမႄႈဝၢင်းဢေႃႈ။ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈ ၶွင်တႄႉတႄႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ၸွမ်တွင်း လွႆဢိၼ်းထၼူၼ်း လူင်းလွႆဢိၼ်းထၼူၼ်းမႃး မႃးၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၵႂႃႇၽၢႆႇၶႂႃ ၶဝ်ႈၵႂႃႇတၢင်းဝၢၼ်ႈၶူင်ႇပဝ်ႇၼိူဝ် ၵႂႃႇပူႇၸေႃႇတီႈသႅင်ႇလၢၼ်ႉသီတႃႇၽွၼ်း ၶွင်မႄႈထိမ် ယူႇတီႈၼႃႈၵျွင်းဝတ်ႉၶူင်ႇပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶူင်ႇပဝ်ႇၼိူဝ်ၼၼ်ႉၶႃႈ။ သႅင်ႇလၢၼ်ႉသီတႃႇၽွၼ်း ၶွင်မႄႈထိမ်ဢေႃႈ။ ပီႈၼွင်ႉတၢင်း ဢၼ်ၼႆႉၶႃႈ လွႆတဝ်ႇ တၢင်းႁွတ်ႇ ၵႂႃႇပူႇၸေႃႇတီႈႁွတ်ႇၶႃႈ။ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇ ႁွတ်ႇႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃႈၼွႆႉ မီႇၼႃႇၸွၼ်ႇ သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်ဢေႃႈ ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးယဵပ်ႇယၢင်ႈၶဝ်ႈမႃးၼႂ်းလိူၼ် 11 ၵေႃႈပွင်ႇဝႃႈ ၸမ်တေဢွၵ်ႇဝႃႇယဝ်ႉမဝ်ႇၵႃး တၢင်းၵဵဝ်ႇၸႃး တၢင်းသတ်ႉထႃႇၸေႇတၼႃႇ ၶွင်လုၵ်ႈလၢၼ်ပီႈၼွင်ႉတႆး ၽိင်ႈထုင်းတၢင်းႁၢင်ႈလီ ပီႈၸေးဢယေးယႂ်ႇ ၸိူဝ်ႉၶိူဝ်းတႆး ၵိုၵ်းလူၺ်ႈပုတ်ႉထသႃႇသၼႃႇၼၼ်ႉၵေႃႈ ပိူၼ်ႈတေမီးပွႆးၽြႃးလူင်းမိူင်း ပွႆးၽြႃးလူင်းမိူင်းယဝ်ႉၵေႃႈ ပိူၼ်ႈတေႁဵတ်းၶဵင်ႇတၢင်ႇပုတ်ႉ တီႈႁိမ်းၽၵ်းတူပတႅင်းၼႄႇ တီႈၸၢၼ်းႁိူၼ်းၼႄႇ ၼႂ်းဝၢင်းႁိူၼ်းၼႄႇ ၼႃႈၸေႇတီႇၵွင်းမူး ၼႃႈၸဝ်ႈမိူင်းၼႄႇ ပိူၼ်ႈတေႁဵတ်းၶဵင်ႇတၢင်ႇပုတ်ႉၵၼ်ၶႃႈ။ ၽြႃးတေလူင်းမိူင်း ပွၵ်ႈတႃႇႁူး ဝၼ်းပုတ်ႉ တီႈ 8 လိူၼ် 11 လွင်ႈ 1 ၶမ်ႈၼၼ်ႉၶႃႈ။ ယဝ်ႉၵေႃႈ ပွႆးပွႆႇႁူင်းၾႆးမိၼ်ၼႆႉ ပိူၼ်ႈတေလႄႇၵၼ်ပွႆး ၸဵမ်မိူဝ်ႈဝၼ်းၽိတ်ႉ လိူၼ် 11 မႂ်ႇၶိုၼ်ႈ 14 ၶမ်ႈ တေႃႇပေႃးထိုင်ပုၼ်ႉၼေႃႈ လိူၼ် 12 မူၼ်းပုၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပွႆးၵၼ်ႇတေႃး တေႃႇပေႃႈတေႃႇမႄႈ တေႃႇၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး တေႃႇသြႃႇသမႃး ၽြႃးတြႃးသင်ႇၶႃႇ ပိူၼ်ႈတေလႄႇၵၼ်ၵၼ်ႇတေႃး တႄႇဢဝ်လိူၼ် 11 လွင်ႈ 1 ၶမ်ႈၵႂႃႇ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးဢမ်ႇပႆႇဢွၵ်ႇဝႃႇ ပိူၼ်ႈလႄႇၵၼ်ၶႃႈ။ ပိူၼ်ႈၵၢတ်ႇၵျႃႇၵၼ်လႃးလႃးၵေႃႈ ပိူၼ်ႈတေလႄႇၵၼ် တႆႈၾႆးဢွၵ်ႇဝႃႇ တႆႈတဵၼ်းဢွၵ်ႇဝႃႇ ပိူၼ်ႈတေၵႂႃႇတႆႈၵၼ် ၼႂ်းဝၼ်းလိူၼ် 11 မူၼ်းဢွၵ်ႇဝႃႇ ဢင်ႇၵႃႇတီႈ 7 လိူၼ် 11 မႂ်ႇၶိုၼ်ႈ 15 ၶမ်ႈလႄႈ ဝၼ်းၽြႃးလူင်းမိူင်း ဝၼ်းပွၵ်ႈတႃႇႁူး ဝၼ်းပုတ်ႉ တီႈ 8 လိူၼ် 11 လွင်ႈ 1 ၶမ်ႈ ဝၼ်းၼၼ်ႉၼႃႇ ပိူၼ်ႈတေတႆႈတဵၼ်းၵၼ်တင်းၼမ် ၵမ်ႈၼမ်ၼမ် ပိူၼ်ႈတေၵႂႃႇၽိတ်ႈပၢင်း ပူႇၸေႃႇတဵၼ်းၼၢင်းၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူဝ်းၵႂၢႆႇတႆႈ ပေႃႈမႄႈတႆႈပၼ်လုၵ်ႈလၢင်း လုၵ်ႈလၢၼ် လုၵ်ႈလၢင်း လုၵ်ႈလၢၼ်တႆႈပၼ်ပေႃႈပၼ်မႄႈ ပေႃႈမႄႈၵေႃႈတႆႈပၼ်ၼႃႈႁိူၼ်းတႃယေးၽူဝ်မေး ၼင်ႇႁိုဝ်တေမီးတၢင်းႁိူင်း ပိုင်ႈသႂ်ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ တေထွင်ႇပိုင်ႈပၼ် ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ တေလႆႈႁပ်ႉၶၢမ်ႇၽွၼ်းလီ ပႃႇရမီႇၵုသူဝ်ႇ ၸဵၼ်တေပဵၼ်ၸွင်ႈၽိူၵ်ႇထီးငမ်း မုင်းငမ်းပၼ် ၵၢမ်ႇၸတႃႇဝႃႇသၼႃႇ ၼႃႈႁိူၼ်းတႃယေးၽူဝ်မေးၵေႃႈ တေလႆႈပဵၼ်ၶိင်းသထေး ၼၢႆးသထေးၵၼ်ၵႂႃႇၼႃႈ။ ၶိူဝ်းတႆးႁဝ်း ပိူၼ်ႈလႄႇၵၼ်ဢွၵ်ႇ ပေႃးဢွၵ်ႇဝႃႇ ပိူၼ်ႈလႄႇၵၼ်တႆႈ ၾႆးဢွၵ်ႇဝႃႇ တႆႈတဵၼ်းဢွၵ်ႇဝႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၵၢၼ်ႁေႃႈၶဝ်ႈမုၼ်း ပိူၼ်ႈတေႁၢင်ႈႁႅၼ်းၵၼ် ၸဵမ်မိူဝ်ႈလိူၼ် 11 လွင်ႈ 12 ၶမ်ႈ 13 ၶမ်ႈယဝ်ႉ ပေႃး 14 ၶမ်ႈမႃး ပိူၼ်ႈၵေႃႈတေႁေႃႈၵၼ်ယဝ်ႉ။ ပေႃး 15 ၶမ်ႈမႃး ပိူၼ်ႈၵေႃႈတေၵႂႃႇၵျွင်းယဝ်ႉလူး။ ပေႃးဝၼ်းၽိတ်ႉ 14 ၶမ်ႈ ပိူၼ်ႈၵေႃႈတေႁဵတ်းၵၼ်မူၼ်ႉမႄး ယဝ်ႉယႃႇၶႄႇၶျႃႇ ၸွမ်းႁူဝ်သိၼ် ပိူၼ်ႈၵေႃႈတေမီးသဵင်ၵွင်သဵင်မွင်း တၢင်းမူၼ်ႈတၢင်းပျေႃႇ ဝၢၼ်ႈတႂ်ႈဝၢၼ်ႈၼိူဝ် ပွၵ်ႉတႂ်ႈပွၵ်ႉၼိူဝ် ပိူၼ်ႈၵေႃႈတေမႃးၸွႆႈႁႅၼ်းၵၼ် ပီႈၼွင်ႉႁဝ်းၶႃႈ ၶူဝ်းလူႇ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ လွင်ႈယွၼ်းၵၼ်ႇတေႃး ယွၼ်းသပ်းလႅင်းၼႄပၼ် ပီႈၼွင်ႉတၢင်းမႄႈသၢႆ ပီႈၼွင်ႉတၢင်းမိူင်းၽၢင် ပီႈၼွင်ႉတၢင်းမႄႈႁွင်ႈသွၼ် ပီႈၼွင်ႉတၢင်းမိူင်းပၢႆး ၼွင်ႉယိင်းၼွင်ႉၸၢႆး တီႈယူႇတၢင်းလမ်းပၢင်းလမ်းပုၼ်း တီႈလႆႈတွင်ႈထၢမ်ၵၼ်မႃး ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ၽႂ်းဢိတ်းၼိုင်ႈၶႃႈၼေႃႈ မွင်ၵေႃႉၵႂၢမ်းတၼ်းၶိုတ်းပိူၼ်ႈၶႃႈ။ မိူဝ်ႈလဵဝ်ၵႂႃႇပုၵ်ႉၸေႃႇလႆႈ တီႈမႄႈတႅင်ၶႃႈ တီႈသႅင်ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ၵႂႃႇပုၵ်ႉၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပီႈၼွင်ႉႁဝ်းဢမ်ႇပႆႇယၢမ်ႈၵႂႃႇ ႁဝ်းမီးၽူင်းၼႆၵေႃႈ တၢင်ႇၼႂ်းၽူင်းႁဝ်းၼၼ်ႉ တင်ႈပဵၼ် GPS ဝႃႈ သၢၼ်ၸဝ်ႈပေႃႈမႄႈမႃးလႆး ပိူၼ်ႈတေပႃးႁဝ်းၵႂႃႇ ပီႈၼွင်ႉႁဝ်းၶႃႈ။ ပေႃးၵႂႃႇယဝ်ႉၵေႃႈ ႁဝ်းၵေႃႈၶျွင်းၶျွင်းတူၺ်း သႅင်ၵႅတ်းၶူၼ်ႁူဝ် ထွပ်ႉပႃႇပိူဝ်ႇ မၼ်းယူႇတီႈလႂ် တွင်ႈထၢမ်ပိူၼ်ႈႁိမ်းႁွမ်းၼၼ်ႉ ထွပ်ႉပႃႇပိူဝ်ႇၼႆႉၶႃႈၼေႃႈ ၵႂႃႇပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ၵႂႃႇပုၵ်ႉၸေႃႇတီႈသႅင်ၸရိယႃးသိင်ႇၵိူဝ်ႇ တီႈဝၢၼ်ႈမႄႈၼႃႉ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် ဢွၼ်တၢင်းတီႈတေထိုင် သေႇဝဵၼ်ႇ တီႈဝၢၼ်ႈမႄႈၼႃႉ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ဢေႃႈ ပုၵ်ႉၸေႃႇလႆႈတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ဢေႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈတႃႇႁဝ်းတေယွၼ်းၵၼ်ႇတေႃး တေႃႇထဝ်ႈဝၢၼ်ႈထဝ်ႈၼႃး သြႃႇသမႃး ၽြႃး တြႃး သင်ႇၶႃႇ ဢၼ်ဝႃႈၼၼ်ႉ ပိူၼ်ႈတေလႄႇၵၼ်ၵၼ်ႇတေႃး တီႈဢဝ်လိူၼ် 11 လွင်ႈ 1 ၶမ်ႈ ဢွၼ်တၢင်း ႁႂ်ႈမၼ်းယဝ်ႉယႃႇၶႄႇၶျႃႇ ဢွၼ်တၢင်းလိူၼ် 11 ဢွၼ်တၢင်းလိူၼ် 11 တေၵႂႃႇလပ်း ပီႈၼွင်ႉႁဝ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ႁႂ်ႈထဝ်ႈဝၢၼ်ႈထဝ်ႈၼႃး သြႃႇသမႃး သင်ႇၶႃႇ ရႁၢၼ်းၼႆႉ လႆႈၵျၢင်ႉလီၵမ်လီ ၼႂ်းၽွင်းယၢမ်းဝၼ်းသိၼ် တင်း 13 သိၼ်ၶႃႈ။ တေဢဝ်လိူၼ် 8 မူၼ်း လိူၼ် 8 လွင်ႈ 8 ၶမ်ႈ လိူၼ် 8 လပ်း လိူၼ် 9 မႂ်ႇ 8 ၶမ်ႈ လိူၼ် 9 မူၼ်း လိူၼ် 9 လွင်ႈ 8 ၶမ်ႈ လိူၼ် 9 လပ်း လိူၼ် 10 မႂ်ႇ 8 ၶမ်ႈ လိူၼ် 10 မူၼ်း လိူၼ် 10 လွင်ႈ 8 ၶမ်ႈ လိူၼ် 10 လပ်း လိူၼ် 11 မႂ်ႇ 8 ၶမ်ႈ ဝၼ်းသိၼ်ဝၼ်းလိုၼ်းသုတ်း တီႈပိူၼ်ႈၼွၼ်းၵၢၼ်ၼွၼ်းၵျွင်းၵေႃႈ လိူၼ် 11 မူၼ်းဢွၵ်ႇဝႃႈ ထိုင်ၽွင်းယၢမ်းၵၢင်ၼႂ်တဵမ်ၸဝ်ႉ ဢူဝ်း ပူႇသိၼ်ၼၢႆးသိၼ်ပိူၼ်ႈၵေႃႈ တေလႆႈၵိၼ်လႆႈသုင်း ဢေႃးၸႃႇဢႃႇႁႃႇရ တီႈတၵႃႇထဝ်ႈဝၢၼ်ႈထဝ်ႈၼႃး မႃးၸႃႇၵႃႉၵၼ်ၶႃႈ။ ပေႃးတေဢဝ်ဝၼ်းၼၼ်ႉၵႂႃႇ ပိူၼ်ႈၵေႃႈတေလႄႇၵၼ်ၵၼ်ႇတေႃး ဝၼ်းၽြႃးလူင်းမိူင်းၼၼ်ႉၵႂႃႇ ႁႂ်ႈယဝ်ႉယႃႇၶႄႇၶျႃႇ ဢွၼ်တၢင်းတီႈတေထိုင်လိူၼ် 11 လပ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင်လၵ်းတႅင်ႇၶႃႈ ပုၵ်ႉၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် မိူင်းတေႃႉမိူင်းထႃး ပၢင်ၵမ်ႉၵေႃႇ မႃးပုၵ်ႉၸေႃႇၼႂ်းဝဵင်းပဵင်းလူင်ၶႃႈ တီႈသႅင်ၸိၼ်းၸႅင်ႈၸေး မိူဝ်ႈလဵဝ်ပိူၼ်ႈသုတ်းၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်းမႄႈထဝ်ႈၶီႈထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸေႃႇတီႈၼၼ်ႈၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူး သႅၼ်ႁႆမႁႃထၢတ်ႈ ပုၵ်ႉၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ပေႃးယူႇၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ၼွင်ႉၼၢင်းပေႇ သႅင်ဢိင်ၽိမ် သႅင်ဢေႃးရဝၼ်း ၸပ်းၵၼ်တင်းသႅင်ၼမ်ႉမၼ်း ပေႃတေႃထေႃ သႅင်ၵဝ်ႇ ၸပ်းၵၼ်တင်းသႅင်တီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈတေၵႂႃႇပုၵ်ႉၸေႃႇတဵၼ်းမႃးဝႆႉတႂ်ႈၵူဝ် ဢမ်ႇတၼ်းၶိုတ်းပိူၼ်ႈ တေဝႄႉသိုဝ်ႉၸုၵ်းသိုဝ်ႉလႃႈပႃး တေလႆႈႁဵတ်းၼင်ႇႁိုဝ် ပေႃးၸေးလေး ၵမ်းတေမႃးသိုပ်ႇၽတ်းႁေႃးသပ်းလႅင်းၼႄပၼ် ထွမ်ႇတႄႇငဝ်ႈတေႃႇထိုင်ပၢႆ ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း တီႈပဵၼ်မင်ႇၵလႃႇလီ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ ပေႃးၸႂ်လႄႈ ပေႃးဝႃႈတေဢွၵ်ႇမိူင်း မိူင်းၼွၵ်ႈ မိူဝ်ႈၽုၵ်ႈၸွင်ႇလီ။ ဢဝ်ပဵၼ်ဝၼ်းထီႉ 30 ၶႃႈ၊ ဢင်ႇၵႃႇထီႉ 30 လႆႈလီၼႃႇ။ ဢင်ႇၵႃႇထီႉ 30 ၶႃႈၼႃႇ။ ဢေႃႈ ဢင်ႇၵႃႇဝၼ်းထီႉ 30 ၶႃႈၼေႃႈ။ ဢေႃႈၶႃႈ၊ မိူဝ်းတၢင်းလႂ်လႃႇလုၵ်ႈ။ မိူဝ်းတၢင်းမိူင်းၵိုင်ၶႃႈဢေႃႈ။ တီႈၼွၵ်ႈမိူင်းၵိုင် မိူဝ်းလႄႇႁိူၼ်းၼႆႉၵေႃႈဝႃႈ ႁိုဝ် မိူဝ်းဢွၵ်ႇဝႃႈ။ ဢေႃႈ မိူဝ်းလႄႇဢွၵ်ႇဝႃႈၶႃႈဢေႃႈ။ လူဝ်ႇ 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 တေႃႉငိုၼ်းၶမ်းမိူဝ်းၼမ်ၼမ်ၼေႃႈ။ ဢေႃႈ ၶႃႈ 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 မႂ်ႇသုင်ၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ သုင်ၶႃႈ။ ႁႄႇလူဝ်ႇၶႃႈ ဝႃႈႁိုဝ်လႄႈၶႃႈ။ ဝႃႈႁိုဝ်လႃႇလုၵ်ႈ။ ၶၢႆႉႁွင်ႈၸွင်ႇလီၶႃႈ။ တေၶၢႆႉလႆႈ မီးဝၼ်းထီႉ 30 ဝၼ်းထီႉ 30 ဝၼ်းထီႉ 2 ဝၼ်းထီႉ 30 ဝၼ်းထီႉ 2 ၼေႃႈ။ ဢေႃႈၶႃႈ။ ဝၼ်းထီႉ 2 ဝၼ်းထီႉ 4 လႆႈလီၼႃႇ။ ဢေႃႈၶႃႈ။ ယူႇတၢင်းလႂ်လႃႇလုၵ်ႈ။ ယူႇတၢင်းမႄႈတႅင်ဢေႃႈ။ မႄႈတႅင် ဢေႃႈၶႃႈ ယိၼ်းလီၶႃႈ။ မႄႈတႅင်ၶႃႈ။ လႆႈၵႂႃႇယူႇတီႈမႂ်ႇတႆး တဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃးၼႃႇ။ ဢေႃႈၶႃႈ။ မႂ်ႇသုင် ယိၼ်းလီၶႃႈ ၶႃႈ ၶႃႈ။ မႂ်ႇသုင်ၶႃႈ။ ယႃႇပေထ ထၢမ်ၵဝ် ယႃႇပေထၢမ်ၽႂ် ဝၼ်းၼိုင်ႈတေပွင်ႇၸႂ်။ ဢမ်ႇလူဝ်ႇလၢတ်ႈပဵၼ်ၽႂ် ၽိတ်းၵွပ်ႈလွင်ႈသင် ပေႃးႁူႉတူဝ်ၵေႃႈ ပဵၼ်ယၢမ်းတူၵ်းလိူၼ်ယဝ်ႉၼေႃႈ။ မႄးၶိုၼ်းၵေႃႈ သမ်ႉတေဢမ်ႇပဵင်းၸႂ်။ ဢမ်ႇၸၢင်ႈၶိုင်သင် ဢမ်ႇၸၢင်ႈၶိုင်သင် သုၵ်ႉသၵ်ႉၸႂ်ၼႃႇယဝ်ႉ။ ဢမ်ႇလူဝ်ႇထၢမ်ပဵၼ်ၽႂ် ႁဵတ်းလႆႈတီႈၽႂ် ပုၼ်ႈတွၵ်ႇသွင်ၵေႃႉ သဵၼ်ႈတၢင်းၼႆႉ မၼ်းတိုၵ်းတၼ်းၼႃႇ။ ႁႃးၼႆႉ တေတိုၼ်းဝႃႈ တေလိုမ်းယဝ်ႉ။ တေဝၢၼ်ႁိုဝ် သိမ်းတူၺ်းသင်ၵေႃႈ ၼႂ်းမၼ်းၼႆႉ ၵဝ်ဢမ်ႇလၢတ်ႈလႆႈ။ တေၵၢင်ၸႂ်ၶမ်ၸႂ်ယူႇၵေႃႈ မီးလွင်ႈသင်။ တေထိမ်ႇပႅတ်ႈၵေႃႈ မီးတီႈၸႂ်ၵဝ်ၵူၺ်းယဝ်ႉ။ ယႃႇပေထၢမ်ၵဝ် ယႃႇပေထၢမ်ၽႂ် ဝၼ်းၼိုင်ႈတေပွင်ႇၸႂ်။ ဢမ်ႇလူဝ်ႇလၢတ်ႈပဵၼ်ၽႂ် ၽိတ်းၵွပ်ႈလွင်ႈသင် ပေႃးႁူႉတူဝ်ၵေႃႈ ပဵၼ်ယၢမ်းတူၵ်းလိူၼ်ယဝ်ႉၼေႃႈ။ မႄးၶိုၼ်းၵေႃႈ သမ်ႉတေဢမ်ႇပဵင်းၸႂ်။ တေႁွမ်ႁိုဝ် ပိတ်းတူၺ်းသမ်ႉမိၼ် တိုၵ်ႉမၼ်းလႃႈ ၵဝ်ဢမ်ႇႁူႉလႆႈ။ တေၵၢင်ၸႂ်ၶမ်ၸႂ်ယူႇၵေႃႈ မီးလွင်ႈသင်။ တေထိမ်ႇပႅတ်ႈၵေႃႈ မီးတီႈၸႂ်ၵဝ်ၵူၺ်းယဝ်ႉ။ ဢမ်ႇလူဝ်ႇထၢမ်သင်ၶႃႈ။ ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃး ယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇ လုၵ်ႈလၢၼ်ၶိုၼ်ႈယႂ်ႇတူဝ်ႈတွၼ်း ပုၼ်ႈၽွၼ်း တဵၼ်းၼင်ႇၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ၵူႈပွၵ်ႈပွၵ်ႈ မျွၵ်ႈပၼ်ၵူႈပၢၼ်ပၢၼ် လုၵ်ႈလၢၼ်ဝၢင်းငၢႆႈ ထွမ်ႇၵႂၢမ်းမဝ်ၵႃႈ တၢင်းၵဵဝ်ႇၸႃႇတိ ၽတ်ႉထၼႃႇ လႆႈယွၼ်းသုတ်းတွင်ႉထိုင် မိူဝ်ႈလႆႈၽိတ်ႈပၢင်း ပူႇၸေႃႇ တဵၼ်းၼင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူႈၵႆႈတႆႈ ၶႂ်ႈလႆႈၶႂ်ႈပဵၼ် ၶႂ်ႈမီးၶႂ်ႈပဵၼ် ၶႂ်ႈၵတ်ႉၶႂ်ႈယဵၼ် ၶႂ်ႈတူဝ်ႈၶႂ်ႈတွၼ်း ပုၼ်ႈၽွၼ်း တဵၼ်းၼင်ႇၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႈ မျွၵ်ႈပၼ်ပီႈၼွင်ႉဢမျႃးႁဝ်းၶႃႈၼၼ်ႉ ႁူဝ်ယႃႇပေႁိူတ်ႇ ႁၢင်ယႃႇပေႁႄႉႁႅင်ႈ မီးယဝ်ႉမီးထႅင်ႈ လီယဝ်ႉလီထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ တႄႇၼႆႉၵႂႃႇၼႃႈ ႁႂ်ႈပီႈၼွင်ႉႁဝ်းၶႃႈ လႆႈၵမ်ႉထွၵ်ႈတေႃႇ ပုတ်ႉထသႃႇသၼႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ တႃႇၼ သီႇလ ၽႃႇဝၼႃႇ ၶႅမ်ႉလီၼႃႇ မၵ်းမၼ်ႈမၼ်ႈၵိုမ်းယူႇၼႂ်း ၶေႃႈပိၼ်ႇၸသီႇလႁႃႈပႃး ၵဵဝ်ႇၸႃႇလွင်ႈလႂ်ၵေႃႈ ယႃႇပေလႆႈၽိတ်းပိူင်ႈႁိူင်း ၵိူင်းမၢႆမီႈဝၢၼ်ႈမိူင်း တၢင်းႁိူင်းပိူင်းသႂ် ၸႂ်ၵေႃႈႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇ တီႈလႆႈႁူပ်ႉထူပ်းၼႃႈ ၵဵဝ်ႇၸႃႇယဝ်ႉၼႆၵေႃႈ ႁႂ်ႈလႆႈၸႂ်ၸၢမ်ႇႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး ယႃႇပေလႆႈမေႃးမေးၵၼ်သေလႄႈ ႁႂ်ႈပီႈၼွင်ႉႁဝ်းၶႃႈ တဵမ်ထူၼ်ႈၸေႇၸုင်ႇ ၵူႈသမ်ႇၵူႈလွင်ႈ ၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသၢႆ တႃႈၶီႈလဵၵ်းၼေႃႈ ၽိတ်ႈပၢင်းမိူဝ်းဝႆႈပၼ်ၸေႇၸုင်ႇယဝ်ႉၶႃႈ ယူႇတၢင်းလၢၼ်ႇသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈ ယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႇသၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်ႈၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ပုၵ်ႈၸေႃႇၵူဝ်းၵႆႇလႆႈ ၼႂ်းဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈ တီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပၵ်ႉၵေႃႇလမ် ပၵ်ႉၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလိူဝ်သေတႃႉၼႆၵေႃႈ မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ်ၶႃႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်ႉ ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ႁိူၼ်းဢုတ်ႇ ႁိူၼ်းတႅၵ်ႇသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇလႆႈ တီႈၼၼ်ႈၶႃႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈတၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်းၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈ တီႈၼၼ်ႈၶႃႈ။ ပီႈၼွင်ႉၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တီႈပိူၼ်ႈၵႂႃႇလႄႇၼမ်ၼမ်ၼၼ်ႉၼေႃႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်း သူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈ တီႈၼၼ်ႈၶႃႈၼေႃႈ။ ဢဝ်ၸူၵ်ႈဢဝ်လၢပ်ႈ ဝၼ်းဢင်းၵႃး ဝၼ်းၵၢၼ်းတီႈ 30 ၶႃႈ။ ဝၼ်းဢွၵ်ႇဝႃႇ ဝၼ်းဢင်းၵႃး ဝၼ်းၵၢၼ်းတီႈ 7 ၼႂ်းလိူၼ်ႁူၺ်ႇတီႈ 10 ဝၼ်းၽြႃးလူင်းမိူင်း ပွၵ်ႉတႃႇႁူး ဝၼ်းပုတ်ႉတီႈ 8 ၼၼ်ႉၶႃႈ။ ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉပဵၼ်ဝၼ်းတၼင်းလႃႇ ဝၼ်းၸၼ် ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းဝၼ်း တၼင်းလႃႇ ဝၼ်းၸၼ်ၶႃႈ။ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သီႁိူၼ်းသီယေး ၶူဝ်မႄးတေသိုဝ်ႉထူင်ပႅၵ်ႉတိုၵ်းပႅၵ်ႉဝႆႉ ႁွမ်သိမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်းသွင်ႇၸႂ်ႉ သီလႅင်ၶႃႈ။ ပေႃးလွင်ႈဢႃႇၼႃႇဢမ်းၼၢတ်ႈ ဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ ပိူၼ်ႈလႄႉၵၼ်သုင်းသွင်ႇၸႂ်ႉ သီၶဵဝ်ဢေႃႈ။ ပေႃးလွင်ႈသုၼ်ႇလၢပ်ႈ ၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေႁွမ်ပွင်း ၼမ်လိူင်ႇၵိုၼ်းလႆႈၵႂႃႇၼႃႈ လႄႉၵၼ်သုင်းသွင်ႇၸႂ်ႉ သီပိူင်မၢၵ်ႇၸွၵ်း သီလိူင်ထဝ်ႈ သီလမ် သီသွမ်ႇၼုမ်ႇ။ မဵတ်ႉတႃႇတြႃး ယူႇလူၺ်ႈၵၼ်လႆႈ လႄႉၵၼ်သုင်းသွင်ႇၸႂ်ႉ သီသွမ်ႇထဝ်ႈ သီၶမ်း သီၶွင်ႇ။ ၵၢမ်ႇၸႃႇတႃႇၵူၼ်းဝၼ်း တၼင်းလႃႇ ဝၼ်းၸၼ် ပိူၼ်ႈၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၼၼ်ႉ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းပွၵ်ႉတႃႇႁူး ဝၼ်းပုတ်ႉၵၢင်ဝၼ်း။ သိုဝ်ႉဝၼ်းပွၵ်ႉတႃႇႁူး ဝၼ်းပုတ်ႉ သိုဝ်ႉဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ။ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ပေႃးပဵၼ်ၵူၼ်းလုၵ်ႈဝၼ်း တၼင်းလႃႇ ဝၼ်းၸၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉၶႃႈ ၽိတ်ႈပၢင်းမိူဝ်းဝႆႈပၼ်ၸေးၸုင်ႇယဝ်ႉ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄးၶၸၢၼ်းပူင်ၼမ်ႉမႆႈ တီႈသႅင်ႇသုတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ တၢင်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉၶႃႈ။ တၢင်းႁၢင်ႈၶျတ်းၼႆႉၵေႃႈ ၵႂႃႇတီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဝႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽႃႇသမုတ်ႉၸေႇတီႇ ၽႃႇပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေဢွၵ်ႇႁိူၼ်းၵႂႃႇ မိူဝ်ႈၽုၵ်ႈၵႂႃႇပုၵ်ႈၸေႃႇတဵၼ်းမႃးဝႆႉတႂ်ႈ ဢဝ်ၸူၵ်ႈဢဝ်လၢပ်ႈဝႆႉတႂ်ႈဝၼ်းဢွၵ်ႇဝႃႇ လိူၼ် 11 မူၼ်း တႂ်ႈၽႆးဢွၵ်ႇဝႃႇ တႂ်ႈတဵၼ်းဢွၵ်ႇဝႃႇ တႂ်ႈဝၼ်းၽြႃးလူင်းမိူင်းၼႆၵေႃႈ ဢွၼ်တၢင်းတီႈတေဢွၵ်ႇႁိူၼ်း ပိူၼ်ႈလႄႉၵၼ်ၼုင်ႈၶူဝ်းလဵင်းႁၢင်ႈၶိူင်ႈ သီၶၢဝ် သီၽိူၵ်ႇ သီလိူင်ၶႃႈ။ ပိူၼ်ႈလႄႉၵၼ်ၼုင်ႈၶူဝ်းလဵင်း သီၶွင်ႇ သီလႅင် သီၶဵဝ် မူၼ်ႈထဝ်ႈမူၼ်ႈၼုမ်ႇ သွမ်ႇထဝ်ႈသွမ်ႇၼုမ်ႇ ၸႃႉၸိူဝ်းၼႆႉၶႃႈ။ ပိူၼ်ႈႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶေႇၶျႃႇၵေႃႈ ၵိၼ်ၼမ်ႉသၢမ်ဢိုၵ်းယဝ်ႉ ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ။ ပိူၼ်ႈဢွၵ်ႇတၢင်းၼႃႈႁိူၼ်း ပိူၼ်ႈဢွၵ်ႇတၢင်းလင်ႁိူၼ်း တၢင်းၶၢင်ႈႁိူၼ်း ပိူၼ်ႈၵျွၵ်ႉဢွၵ်ႇတၢင်းၽၵ်းတူပတႅင်း ပီႈၼွင်ႉႁဝ်းၶႃႈၼေႃႈ။ ပိူၼ်ႈဢွၵ်ႇတၢင်းၼႃႈႁိူၼ်းၵႂႃႇ ၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၶႅမ်ႉလီၼႃႇ ပေႃးၺႃးဢၢင်ႇၵႃႇ ၸိူဝ်ႉၶိူဝ်းတႆးႁဝ်း လႄႉၵၼ်ၵျၢင်ႉၵမ် ၼပ်ႉယမ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဝၼ်းမိူဝ်ႈၽုၵ်ႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပ ရမီႇဝႆႉ ၽၢႆႇၶႂႃမိုဝ်းၶႃႈ။ ဢမ်ႇဝႃႈမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းလေႃႇမုၼ်တူၼ်ၸႂ်ပၼ်ၼမ်ႉၵႂၢမ်းထႅင်ႈၼိုင်ႈပုၵ်ႉ တုၵ်းယွၼ်းၵၼ်မႃးၵေႃႈ လႆႈပဵၼ်ဝူင်ႈဢႃႉ ပိူၼ်ႈပႂ်ႉထႃႈထွမ်ႇၵူႈမိူဝ်ႈၵူႈဝၼ်း။ ပီႈၼွင်ႉမၢၵ်ႇၵႃးယွၼ်း ပီႈၼွင်ႉၼႃးၵွင်းမူး ပီႈၼွင်ႉၵုင်းမႆႉသၵ်း ပီႈၼွင်ႉႁဝ်းၶႃႈ တီႈယူႇတၢင်းလွႆဢိၼ်းထၼူၼ်းၼေႃႈ ၸၢၵ်ႇၵႃႈၸၢၵ်ႇမိူင်း ၽႄသျႄးပၼ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈဢေႃႈ။ ယုမ်ႇယမ်ၵၼ်လႄႈ မၼ်ႈၵႂၢမ်းဝႆႉၼႂ်းၸႂ် ယူႇလႂ်ၵေႃႈ ပေႉလိုမ်းၼႃႇ ပႂ်ႉထႃႈထိုင်ဝၼ်းၸၢႆးၶိုၼ်းမႃးၸူးသူ တႃႇသွင်ၵူၼ်းႁဝ်း ၸၢႆးမႂ်းၶတ်းၸႂ်ယူႇ လွမ်လွမ်ၸႂ်လဵၵ်ႉဝႆႉ ယူႇၵႆၼွင်ႉမႃး တူၵ်းၽၢတ်ႇၵေႃႈ ႁိုဝ်လိုမ်းလင် ၶႂ်ႈႁၼ်ၵိၼ်တီႈယဝ်ႉ ၼွင်ႉၼၢင်းမီးၸိူင်ႉႁိုဝ် ၸႂ်ထိုင်ၼႃႈၵေႃႈ ပႆၸၢင်ႈမိူဝ်းႁၼ် ပၼ်တၢင်းႁၵ်ႉထိုင် ၵူႈမိူဝ်ႈၵူႈယၢမ်း။ ယႃႇပေၼႅင်ၸႂ် ၵွပ်ႈၸၢႆးၼႃႈၼွင်ႉဢိူၺ်း မၢၵ်ႇႁူဝ်ၸႂ်ပၼ်ၼၢင်းဝႆႉ ၼွင်ႉၵေႃႉလဵဝ်ၵွႆး မီးၼႂ်းဢူၵ်းၼႂ်းၸႂ် ယႂ်ႇၼမ်ႁၵ်ႉၵိုမ်းမႃးၵေႃႈ ၼွင်ႉႁူႉယူႇ မွင်ၸႂ်မွင်ၶေႃးတႄႉ ၽၢတ်ႇယၢၼ်ၵၼ်မႃး ၵေႃႈဢမ်ႇၶီတေမီးႁိုဝ် ယဵၼ်ၸႂ်သီဝႆႉ တေႁဵတ်းၸိူင်ႉႁိုဝ်လႃႇ ၶႂ်ႈလႆႈၼႃႇၵေႃႈ ပႆၸၢင်ႈယွၼ်းဢဝ် ၸႂ်ၸွမ်းႁွႆႈထိုင် ၵူႈၶမ်ႈၵူႈဝၼ်း။ ယုမ်ႇယမ်ၵၼ်လႄႈ မၼ်ႈၵႂၢမ်းဝႆႉၼႂ်းၸႂ် ယူႇလႂ်ၵေႃႈ ပေႉလိုမ်းၼႃႈ ပႂ်ႉထႃႈထိုင်ဝၼ်းၸၢႆးၶိုၼ်းမႃးၸူး တႃႇသွင်ၵူၼ်းႁဝ်း ၸၢႆးမႂ်းၶတ်းၸႂ်ယူႇ လွမ်လွမ်ၸႂ်လဵၵ်ႉဝႆႉ ယူႇၵႆၼွင်ႉမႃး တူၵ်းၽၢတ်ႇၵေႃႈ ႁိုဝ်လိုမ်းလင် ၶႂ်ႈႁၼ်ၵိၼ်တီႈယဝ်ႉ ၼွင်ႉၼၢင်းမီးၸိူင်ႉႁိုဝ် ၸႂ်ထိုင်ၼႃႈၵေႃႈ ပႆၸၢင်ႈမိူဝ်းႁၼ် ပၼ်တၢင်းႁၵ်ႉထိုင် ၵူႈမိူဝ်ႈၵူႈယၢမ်း။ ၵႂၢမ်းႁၵ်ႉထိုင်ၼွင်ႉၼၢင်း ၼမ်ႉၵႂၢမ်းၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်းၶႃႈ။ မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်း ၸေႇတၼႃႇ ၸဵမ်ၽိူၵ်ႇ ၸဵမ်ၶၢဝ်သႂ် ပီႈၼွင်ႉမႄႈသလဵင်း ပီႈၼွင်ႉၶုၼ်ယူမ်း ပီႈၼွင်ႉမိူင်းပၢႆး ပီႈၼွင်ႉတၢင်းမိူင်းၽၢင် ပီႈၼွင်ႉတၢင်းဝဵင်းႁႅင် ပီႈၼွင်ႉႁဝ်းၶႃႈ တၢင်းမႄႈသၢႆပႃး ပေႃးၸေးလေး ၸွင်ႇတေမႃးဢွၵ်ႇဝႃႇၸွမ်းႁဝ်းၼႄႇ ပီၼႆႉ တေမႃးတွႆႇသၢႆမၢႆၽူင်းလၢတ်ႈဢိတ်းၼိုင်ႈၶႃႈ တေႁၢင်ႈႁႅၼ်း ၶဝ်ႈလီၽၵ်းဝၢၼ်ပႂ်ႉထႃႈ ၸူမ်းတႄႉတႄႉၶႃႈ တီႈၶုၵ်းၸႂ်လႆႈၶႆႈၸႂ်ထိုင်တေႃႇၵၼ်ၼင်ႇၼႆၼေႃႈ။ တေလႆႈမိူဝ်းတၢင်းလႂ်ၼႆၵေႃႈ တေတွႆႇသၢႆမၢႆၽူင်းႁႃပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၶုၼ်ယူမ်းၼႆႉ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်လႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ ပုၵ်ႈၸေႃႇလႆႈ တီႈႁိူၼ်းသီသဝႆ ၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈသႅင်ႇ တီႈပိူၼ်ႈသွမ်ႈမႄးၽူင်းမိုဝ်းထိုဝ်ၼၼ်ႉၶႃႈ။ ပီႈၼွင်ႉဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ၵႂႃႇပုၵ်ႈၸေႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶွမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇဝၢၼ်ႈရၵ်ႉထႆး မွၵ်ႇၸမ်ပေႇ ပီႈၼွင်ႉႁဝ်း ႁဝ်းၶႃႈ ၸိူဝ်းၸႃႉယူႇတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ ပူႇၸေႃႇၼႂ်းဝဵင်းပၢင်မၢၵ်ႇၽႃၶဝ် တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်း PT ၼႂ်းဝဵင်းပၢင်မၢၵ်ႇၽႃ ၼႃႈၵႄႈၵႃး ပီႈၼွင်ႉမိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်း ပူႇၸေႃႇၵူဝ်းၵႂႆႇလႆႈ တီႈသႅင်ႇၼၢင်း သၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈ တေၵႂႃႇၵျွင်းဝတ်ႉၽြႃးသိင်ဢေႃႈ၊ တေၵႂႃႇၵျွင်းပႃး ၵူႈဝၼ်းသိၼ်ဝၼ်းၽြႃး လႆႈလိုဝ်ႈတႃႇသေႇ။ ဢူဝ်ႈ ဢၼုမေႃးတၼႃႇ သႃႇထု ဝႃႇသၼႃႇ ၵုသူဝ်ႇ ၽွၼ်းလီ ပႃႇရမီႇ ႁဵတ်းႁၢင်ႈသၢင်ႈပွင်မႃး ၸၢတ်ႈလႄႈပၢၼ်ဢွၼ် ႁဵတ်းႁႂ်ႈၸၢတ်ႈၼႆႉ ဝၼ်းသိၼ်ဝၼ်းၽြႃး လႆႈလိုဝ်ႈၵၢၼ်လိုဝ်ႈငၢၼ်းတႃႇသေႇ ႁူပ်ႉထူပ်းၺႃး ပေႃႈလဵင်ႉမႄႈလဵင်ႉတီႈလီၼေႃႈ။ ၵႂႃႇပူႇၸေႃႇလႆႈၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၼေႃႈ။ မဵတ်ႉပုင်ႁၢင်ႈၶူးဝႃးၸဝ်ႈႁဝ်းၶႃႈ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉ ၽႂ်ဢိတ်းၼိုင်ႈ ဢဵၼ်ဢၼ်တီႈတေပူႇၸေႃႇၵူဝ်းၵႂႆႇၵၼ် ၼႂ်းဝၼ်းလိူၼ် 11 မူၼ်းဢွၵ်ႇဝႃႇၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 30 ၼႂ်းလိူၼ်ႁူၺ်ႇလိုၼ်းသုတ်း လိူၼ်ႁူၺ်ႇတီႈ 9 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 11 မႂ်ႇ ၶိုၼ်ႈ 8 ၶမ်ႈ ပဵၼ်ဝၼ်းသိၼ်ဝၼ်းၽြႃး တေလႆႈၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ဢဝ်ပိၼ်ႇၸသီႇလႁႃႈပႃးၸွမ်းၵၼ် ၵျိူဝ်းၸႃး ထွမ်ႇလိၵ်ႈထွမ်ႇတြႃးၸွမ်းၵၼ်ၶႃႈ။ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းပဵၼ်ဝၼ်းႁႅင်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းၸေႇတီႇသီႇမႁႃႇပေႃးထိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတလိယပုၼ်ႉၶဝ် ၵူၺ်းၼႃႇဝႃႈ ပေႃးလႆႈႁွတ်ႈၽႅဝ်ဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈ ဝဵင်းၵဵင်းမႆႇလႆႈ ဢမ်ႇၼၼ် ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈ။ ပီႈၼွင်ႉမိူင်းတႆးၵေႃႈ တႆႈဝၼ်းလဵဝ်ၵၼ်ၼၼ်ႉၼေႃႈ ဢၢင်ႇၵႃႇတီႈ 30 လိူၼ် 11 မႂ်ႇ ၶိုၼ်ႈ 8 ၶမ်ႈ ဢဝ်ၸူၵ်ႈဢဝ်လၢပ်ႈၵၼ်လႄႈ ဢွၵ်ႇဝႃႇ ဢၢင်ႇၵႃႇတီႈ 7 ၽြႃးလူင်းမိူင်း ပွၵ်ႈတႃႇႁူဝ်ဝၼ်းပုတ်ႉတီႈ 8 ၶႃႈ။ ပီႈၼွင်ႉတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶၢမ်ႈမိူင်းၵိုင်ၶႃႈ ပူႇၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် ယူႇၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွင်းမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းသေတႃႉၼႆၵေႃႈ ၸိူဝ်ႉၶိူဝ်းတႆးႁဝ်းၶႃႈ ပေႃးပဵၼ်ဝၼ်းဢၢင်ႇၵႃႇ ပိူၼ်ႈလႄႇၵၼ်တေၸႃႉသိုဝ်ႉၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်း ပိူၼ်ႈလႄႇၵၼ်ၶႃႈ။ ယဝ်ႉၵေႃႈ တၢင်းတိမ်ႇလီတူၵ်းသႂ်ႇတီႈၾႆး ဢမ်ႇလီဢမ်ႇလႄႇတေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၾႆးၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် ဢမ်ႇလႄႇဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင် ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉဢမၢတ်ႈၽွင်းမိူင်း ပိူၼ်ႈလႄႇၵၼ် ဢွၵ်ႇတိုၵ်းယိုဝ်း တေလႆႈလူႉသုမ်းၶႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇပႆႇမႃး ၽီၵိၼ်ၸၢင်ႉပႃး ဢမ်ႇလီဢမ်ႇလႄႇတေၸႃႉသိုဝ်ႉၸၢင်ႉမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၶူၼ်မၢၵ်ႇႁူဝ် ၶႅပ်းတိၼ်ပႆႇလီၶႃႈ။ ၵႅတ်းၶူၼ်ႁူဝ် ထႃႈၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ပႆႇပဵၼ်ပုၼ်ႈၽွၼ်းလီၶႃႈ။ တေၼႃႈႁိူၼ်းသမ်ႉၶႅၼ်းၼႃႇ တေပိၼ်ႈတေပင်းၼေႃႈ မၼ်းပဵၼ်ဢၢင်ႇၵႃႇတေမႆႈတေႃႇၵၼ် ပဵၼ်ဝၼ်းသိၼ်ဝၼ်းၽြႃး ႁူပ်ႉထူပ်းၺႃးၼႂ်းဝႃႇပႃး ၶိူဝ်းတႆးႁဝ်း လွင်ႈတေၼႃႈႁိူၼ်း ပိူၼ်ႈလႄႇၵၼ်လႃးလႃးၶႃႈ။ မိူဝ်ႈၽုၵ်ႈ ဢွၵ်ႇတၢင်းဢွၵ်ႇတႃႈပႆတၢင်းၵႆလႆႈလီၶႃႈ။ ၶိင်ႇၼႃႇတီႈၵွင်း မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႇသၢဝ်း မႁႃႇထၼေႃး ယၢမ်းယၢမ်းပဵၼ်မင်ႇၵလႃႇ တႃႇတေၸႃႉလူင်းမိုဝ်းႁဵတ်းႁႅၵ်ႈ တေလီတေမျၢတ်ႈ တိူဝ်းတွၼ်းၵႂႃႇၼႃႈ ၵွပ်ႈပိူဝ်ႈပဵၼ်ဝၼ်းလီ ၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇမီးယၢၼ်ႇသူႉၽေးၶဵၼ်မႃးယႃႉတဝ်ႇၵဝ်းတေႃႇ တၢင်းတေၸႃႉႁဵတ်းႁႅၵ်ႈၶွင်ႁဝ်းၶႃႈလႄႈ တၢင်းႁိူင်းပိူင်းသႂ်ၽႃႉတီႈသႅင်ႇ ဢလူဝ်းလူဝ်း ၶိတ်ႉတူၵ်းသႂ်ႇၼင်ႇပၢတ်ႇႁႃႈထႅင်ႈ ႁူမ်ႈႁိူတ်ႇႁၢင်ႈဢမ်ႇႁႅင်းၶႃႈ။ လွင်ႈၽုၵ်ႇသွမ်ႈဢဝ်ယွတ်ႈဢဝ်ဝႂ်ၵေႃႈ ၶႅမ်ႉလီၼႃႇ ၶၢႆႉတီႈယူႇတီႈၵိၼ်ၵေႃႈလႆႈလီၶႃႈ။ ၵွပ်ႈပိူဝ်ႈယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႇသီႇ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ၵႂႃႇၼႃႈ ၵႂႃႇယူႇတီႈမႂ်ႇၵေႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းတႃႇသေႇ ပဵၼ်ဝၼ်းမႁႃႇသရေႃးၵ ထႆႇထုတ်ႇဢဝ်ၼၢင်းႁၢင်ႈလီ မႃးပႂ်ႉႁိူၼ်းပႂ်ႉယေး ပီႈၸေးတေၼမ်လိူင်ႇၵိုၼ်းၵႂႃႇၼႃႈ ပဵၼ်ဝၼ်းၸေႇယႃႉ လွင်ႈၸူၵ်ႈလွင်ႈလၢပ်ႈ လွင်ႈတၢင်းမၢၵ်ႈတၢင်းမီး တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး လွင်ႈႁႆႈလွင်ႈတိုင်ႈ လူဝ်ႇၶႅမ်ႉၼႃႇလွင်ႈၼႆႉ သၢႆၶူၼ်ႁူဝ်လႆႈလီ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈၼေႃႈ။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ် တွၼ်ႈတီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်ၶေႃး ယွၼ်းသူးတွင်းထိုင် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တီႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ပၢတ်ႈထၼႃႇသၼ်ႇတႃႉၵၢင်ၸႂ် ပၵ်းပိူင်ယိူင်းမၢႆ ၶျႃးၸမ်ၵႆတၢၼ်ႇလႄႈၵေႃႈ ၸဵဝ်းၵႂႃႇႁွတ်ႈ ၵႂႃႇၽႅဝ်ႁွတ်ႈၽႅဝ်ယဝ်ႉၼႆၵေႃႈ လႆႈၸႂ်ႉၸမ်ႁပ်ႉၶၢမ်ႇၸူဝ်ႈၵေႃႈယဝ်ႉ ၶဝ်ႈၵေႃႈႁိုင်ထိုင် ပေႃးလႆႈပဵၼ်ၶိင်းသထေးၼၢႆးသထေး ၽူဝ်မေးၵေႃႈ ႁႂ်ႈလႆႈႁူပ်ႉထူပ်းထိုင်ၺႃး သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ မျ သြႃႇမျ မျွၵ်ႈသြႃႇမျွၵ်ႈ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ မႃးႁူဝ်ၸႂ် ပီႈပၼ်ဝႆႉမႂ်း ပေႃးမႂ်းၶႂ်ႈသိမ်းတေႃႇၸူဝ်ႈၵေႃႈ ဢဝ်ၸႂ်မႂ်း။ မႃးႁူဝ်ၸႂ် ပီႈပၼ်ဝႆႉမႂ်း ပေႃးမႂ်းၶႂ်ႈႁႂ်ႈတႅၵ်ႇယၢႆႈၵေႃႈ ဢဝ်ၸႂ်မႂ်း။ ပေႃးမႂ်းဢၢၼ်းတေႁၵ်ႉတႄႉ ၸၢႆးႁဝ်းၵေႃႈတေႁၵ်ႉယဝ်ႉ။ ပေႃးမႂ်းသမ်ႉဝႃႈၸၢင်ႈတႄႉ ၸၢႆးႁဝ်းၵေႃႈတေၸၢင်ႈမႂ်း။ ပွင်ႇၸႂ်ယူႇၸၢႆးဢမ်ႇသီမႂ်း ယႃႇပေဝၢႆႇလင်တေႃႇၸၢႆးႁဝ်း။ ၸၢင်ႈၵေႃႈၸၢင်ႈသေ ႁၵ်ႉၵေႃႈႁၵ်ႉသေ မႂ်းႁဵတ်းသင်လႃႇၼႆ။ ၸၢင်ႈၵေႃႈၸၢင်ႈသေ ႁၵ်ႉၵေႃႈႁၵ်ႉသေ မႂ်းႁဵတ်းသင်လႃႇၼႆ။ ဢမ်ႇၸၢင်ႈဝႃႈ သူလႄႈတင်းႁဝ်း ဝၢႆးၼႆႉမႃး တေၸၢင်ႈႁၵ်ႉယူႇ။